မႂ်ႇသုင်ၶႃႈ ၸၢႆးၼုမ်ႇတႆးဝล็อก ႁူမ်ၸူမ်းႁပ်ႉတွၼ်ႈ ၽူႈလူတူၺ်းႁဝ်းၶဝ် ၵူႈၵေႃႉယူႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းႁူဝ်ၶေႃႈ လွၵ်းလၢႆးႁႃငိုၼ်းၼႆၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ မီးၸိူင်ႉၼင်ႇႁိုဝ်ဢၼ်ဝႃႈၼၼ်ႉ မႃးထွမ်ႇငိၼ်းတူၺ်းၸွမ်းၵၼ်ၶႃႈ။ မႂ်ႇသုင်ၶႃႈ ၶႃႈႁဝ်းပဵၼ်ၸၢႆးသၢႆၼုမ်ႇ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းႁူဝ်ၶေႃႈဢၼ်မီးဝႃႈ လွၵ်းလၢႆးႁႃငိုၼ်း တီႈၼႂ်းပပ်ႉ Rich Dad Poor Dad ဢၼ်မီးတီႈပွင်ႇၽၢႆႇတႆးဝႃႈ ဢူႈၵူၼ်းၽၢၼ် ဢူႈၵူၼ်းမီး ၼၼ်ႉသေ မႃးၽၢၵ်ႇတွၼ်ႈပၼ် ၽူႈလူတူၺ်းႁဝ်းၶဝ်ၶႃႈဢေႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼၼ်ႉ ပေႃႈမႄႈႁဝ်းၵူႈၵေႃႉ တေၵႆႉလၢတ်ႈသင်ႇဝႃႈ လုၵ်ႈဢိူၺ်း ၶိုၼ်ႈႁဵၼ်းႁႂ်ႈမၼ်းယဝ်ႉသေလႄႈ ဝၢႆးၼၼ်ႉမႃး သွၵ်ႈႁႃၵၢၼ်ဢၼ်လႆႈငိုၼ်းၼမ်ၼၼ်ႉလႄႈၼႃ။ ၶေႃႈၵႂၢမ်းၼႆႉ ယုမ်ႇယမ်ဝႃႈ ၽူႈလူတူၺ်းႁဝ်းၶဝ် တေယၢမ်ႈငိၼ်းမႃးၵူႈၵေႃႉယူႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်းၶိုၼ်း တီႈၼႂ်းပပ်ႉ ဢူႈၵူၼ်းၽၢၼ် ဢူႈၵူၼ်းမီးၼၼ်ႉၼႆၸိုင် ႁဝ်းတေလႆႈႁၼ် လွၵ်းလၢႆးႁႃငိုၼ်းၼႆႉ မီးဝႆႉယူႇသီႇတွၼ်ႈၶႃႈ။ မၢႆၼိုင်ႈၼႆႉပဵၼ် employee ၵူၼ်းႁဵတ်းၵၢၼ်ပိူၼ်ႈ။ ၵူၼ်းၵေႃႉၼႆႉ ပဵၼ်ၵူၼ်းၵေႃႉဢၼ်ဝႃႈ ၶိုၼ်ႈလိၵ်ႈယဝ်ႉသေ ႁဵတ်းၵၢၼ်ႁႃငိုၼ်းၼၼ်ႉယဝ်ႉၶႃႈ။ တွၼ်ႈတႃႇမၼ်း ပေႃးပိူၼ်ႈလိုပ်ႈဢွၵ်ႇၵၢၼ် ဢမ်ႇၼၼ် ဢမ်ႇလႆႈၵၢၼ်ၼႆၸိုင် ငိုၼ်းၶဝ်ႈၵေႃႈတေဢမ်ႇမီး ယဝ်ႉၵေႃႈ တေပဵၼ်ၵူၼ်းဢၼ်မီးလွင်ႈလႆႈၵူဝ်ဝႆႉယူႇတႃႇသေႇ ယွၼ်ႉဝႃႈ ၵူဝ်ၸဝ်ႈၵၢၼ်လိုပ်ႈဢွၵ်ႇၵၢၼ်ၼႆၶႃႈဢေႃႈ။ မၢႆသွင်ၼႆႉတႄႉပဵၼ် self employed ႁဵတ်းၵၢၼ်ႁင်းၵူၺ်း။ ၵူၼ်းၵေႃႉၼႆႉတႄႉ ပဵၼ်ၵူၼ်းၵေႃႉဢၼ်မီးလၢၼ်ႉႁင်းၵူၺ်းသေ ႁဵတ်းၵၢၼ်ႁႃငိုၼ်းၼၼ်ႉယဝ်ႉ။ ၸဝ်ႈၵၢၼ်ၵေႃႈပဵၼ်မၼ်း ၵူၼ်းႁဵတ်းၵၢၼ်ၵေႃႈပဵၼ်မၼ်းၶိုၼ်း ပဵၼ်ၵူၼ်းၵေႃႉဢၼ်မၢင်ႉၵၢၼ်ဝႆႉတႃႇသေႇၼၼ်ႉယဝ်ႉၶႃႈ။ တွၼ်ႈတႃႇၵူၼ်းၵေႃႉမၢႆသွင်ၼႆႉ တေလႆႈပဵၼ်ၵူၼ်းၵေႃႉဢၼ်ၶတ်းၸႂ်ဝႆႉယူႇတႃႇသေႇ ယွၼ်ႉဝႃႈ မီးၵူၼ်းၶၢႆၶႄႉမၼ်းဝႆႉယူႇတင်းၼမ်ၼႆၶႃႈဢေႃႈ။ မၢႆသၢမ် business owner ၸဝ်ႈၵၢၼ်ၵႃႉၶၢႆ။ ၵူၼ်းၵေႃႉၼႆႉတႄႉ ပဵၼ်ၸဝ်ႈၵၢၼ်ဢၼ်မီးလုၵ်ႈၸၢင်ႈတင်းၼမ် ႁဵတ်းၵၢၼ်ပၼ်မၼ်းသေ ႁႃငိုၼ်းၶဝ်ႈၼၼ်ႉယဝ်ႉ။ တွၼ်ႈတႃႇမၼ်းတႄႉ တေမီးလွင်ႈၶႅၼ်းၸႂ်လိူဝ်သေ ၵေႃႉမၢႆၼိုင်ႈလႄႈ ၵေႃႉမၢႆသွင်ယူႇ။ ၵူၺ်းၵႃႈ ဢၼ်ၶႅၼ်းၸႂ်လိူဝ်သေမၼ်းၼၼ်ႉသမ်ႉ မီးဝႆႉထႅင်ႈယူႇၶႃႈ။ ၵေႃႉၼၼ်ႉတႄႉ ပဵၼ်ၵူၼ်းၵေႃႉမၢႆသီႇၼၼ်ႉယဝ်ႉ။ ဢေႃႈၶႃႈ ၵေႃႉမၢႆသီႇၼႆႉတႄႉ ပဵၼ် investor ၸဝ်ႈတိုၼ်းလၢင်းၼႆၶႃႈဢေႃႈ။ တွၼ်ႈတႃႇၵူၼ်းၵေႃႉၼႆႉတႄႉ ပဵၼ်ၵူၼ်းၵေႃႉဢၼ်မီးၺၢၼ်ႇလႅတ်းသႅဝ်းတႄႉတႄႉၶႃႈ။ ယွၼ်ႉဝႃႈမၼ်းၼႆႉ ဢမ်ႇၸႂ်ႈၵူၼ်းၵေႃႉဢၼ်ႁႂ်ႈငိုၼ်းၸႂ်ႉမၼ်းသေႁဵတ်းၵၢၼ် ပဵၼ်ၵူၼ်းၵေႃႉဢၼ်ၸႂ်ႉငိုၼ်းသေ ႁဵတ်းၵၢၼ်ပၼ်မၼ်းၶိုၼ်းၼၼ်ႉယဝ်ႉၶႃႈ။ မၼ်းၼႆႉ ပဵၼ်ၵူၼ်းၵေႃႉဢၼ်ႁဵတ်းၵၢၼ်သႂ်ႇတိုၼ်းလၢင်းၸွမ်းပိူၼ်ႈဝႆႉယူႇတင်းၼမ်။ ပေႃးပိူၼ်ႈလႆႈၼမ်ႉတွၼ်းမႃးၼႆ မၼ်းၵေႃႈတေလႆႈပႃးၸွမ်းၼိုင်ႈၶိုင်ႈ ဢမ်ႇၼၼ် 25% တွၼ်ႈတႃႇမၼ်းၼႆ တေဢမ်ႇမီးလွင်ႈသုၵ်ႉယုင်ႈၸွမ်းၼႃႈၵၢၼ်သင် ယဝ်ႉၵေႃႈ တေပဵၼ်ၵူၼ်းၵေႃႉဢၼ်မီးၶၢဝ်းယၢမ်းတၼ်း တွၼ်ႈတႃႇမုင်ႉႁေႃႁိူၼ်းမၼ်းၼၼ်ႉယဝ်ႉၶႃႈ။ ၽူႈလူတူၺ်းႁဝ်းၶဝ်ၵူႈၵေႃႉ ပေႃးၶတ်းၸႂ်ႁႂ်ႈလႆႈပဵၼ်ၵူၼ်းၵေႃႉမၢႆသၢမ်လႄႈမၢႆသီႇၼႆၸိုင် တေလႆႈဝႃႈပဵၼ်ဢၼ်လီတီႈသုတ်းယဝ်ႉ။ ၵွပ်ႈၼႆ ၶတ်းၸႂ်ႁႂ်ႈပဵၼ်ၵူၼ်းၵေႃႉမၢႆသၢမ်တင်းမၢႆသီႇၶႃႈလႄႈ ယႃႇႁႂ်ႈလႆႈပဵၼ်ၵူၼ်းၵေႃႉမၢႆၼိုင်ႈလႄႈမၢႆသွင်ၶႃႈၼႃ။ သင်ဝႃႈ တိုၵ်ႉပဵၼ်ဝႆႉယူႇၼႆၵေႃႈ ၶတ်းၸႂ်ႁႂ်ႈပူၼ်ႉလွတ်ႈသေၵမ်းၶႃႈ။ ယွၼ်းသူးႁႂ်ႈၽူႈလူတူၺ်းႁဝ်းၶဝ် ၶိုၼ်ႈယႂ်ႇမၢၵ်ႈမီးသေၵမ်းၶႃႈ။ ဢေႃႈၶႃႈ ဢိင်ဢဝ်ၶေႃႈမုၼ်းဢၼ် Facebook Page Light in the Dark ငဝ်းလႅင်းတီႈလပ်းသိင်ႇ တႅမ်ႈဝႆႉၼၼ်ႉၶႃႈဢေႃႈ။ ၼပ်ႉယမ်ယႂ်ႇၼမ်သေၶႃႈႁဝ်း ၸၢႆးသၢႆၼုမ်ႇ။ ဢေႃႈၶႃႈ ၵမ်းၼႆႉ သင်ဝႃႈပီႈၼွင်ႉၶဝ်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ် ၶွင်ႉယူႇထုပ်ႉၶႃႈႁဝ်းၽွင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ မွၼ်းမွၼ်း။